ဢေႃႈၶႃႈ မႂ်ႇသုင်ၶႃႈ သိုပ်ႇဢဝ်တီႈမိူဝ်ႈၵႆႈထႅင်ႈၶႃႈၼေႃႈ။ ၶေႃႈ 11 ၶႃႈ ၾ ဢပွတ်း ၵႂႃႇၶိုၼ်ႈ ၾၢႆ၊ ၾ ဢပွတ်း ၵႂႃႇၶိုၼ်ႈ ယၵ်း ၾၢႆႇ၊ ၾ ဢပွတ်း ၵႂႃႇၶိုၼ်ႈ ယၵ်းၸမ်ႈ ၾၢႆႈ၊ ၾ ဢပွတ်း ၵႂႃႇၶိုၼ်ႈ လႃႈ ၾၢႆး၊ ၾ ဢပွတ်း ၵႂႃႇၶိုၼ်ႈ လႃႈ ၾၢႆႉ၊ ၾ ဢပွတ်း ၵႂႃႇၶိုၼ်ႈ ယၵ်းၶိုၼ်ႈ ၾၢႆႊ။ ၾၢႆ ၾၢႆႇ ၾၢႆႈ ၾၢႆး ၾၢႆႉ ၾၢႆႊ။ ၾ ဢပွတ်း ၵႂႃႇၶိုၼ်ႈ ၾၢႆ၊ ၾ ဢပွတ်း ၵႂႃႇၶိုၼ်ႈ ယၵ်း ၾၢႆႇ၊ ၾ ဢပွတ်း ၵႂႃႇၶိုၼ်ႈ ၸမ်ႈ ၾၢႆႈ၊ ၾ ဢပွတ်း ၵႂႃႇၶိုၼ်ႈ လႃႈ ၾၢႆး၊ ၾ ဢပွတ်း ၵႂႃႇၶိုၼ်ႈ ၾၢႆႉ၊ ၾ ဢပွတ်း ၵႂႃႇၶိုၼ်ႈ ယၵ်းၶိုၼ်ႈ ၾၢႆႊ။ ၾၢႆ ၾၢႆႇ ၾၢႆႈ ၾၢႆး ၾၢႆႉ ၾၢႆႊ။ 13 ၶႃႈၼေႃႈ။ မ ဢပွတ်း ၵႂႃႇၶိုၼ်ႈ မၢႆ၊ မ ဢပွတ်း ၵႂႃႇၶိုၼ်ႈ ယၵ်း မၢႆႇ၊ မ ဢပွတ်း ၵႂႃႇၶိုၼ်ႈ ယၵ်းၸမ်ႈ မၢႆႈ၊ မ ဢပွတ်း ၵႂႃႇၶိုၼ်ႈ ၸမ်ႈၼႃႈ မၢႆး၊ မ ဢပွတ်း ၵႂႃႇၶိုၼ်ႈ ၸမ်ႈတႂ်ႈ မၢႆႉ၊ မ ဢပွတ်း ၵႂႃႇၶိုၼ်ႈ ယၵ်းၶိုၼ်ႈ မၢႆႊ။ မၢႆ မၢႆႇ မၢႆႈ မၢႆး မၢႆႉ မၢႆႊ။ 14 ၶႃႈၼေႃႈ။ ယ ဢပွတ်း ၵႂႃႇၶိုၼ်ႈ ယၢႆ၊ ယ ဢပွတ်း ၵႂႃႇၶိုၼ်ႈ ယၵ်း ယၢႆႇ၊ ယ ဢပွတ်း ၵႂႃႇၶိုၼ်ႈ ယၵ်းၸမ်ႈ ယၢႆႈ၊ ယ ဢပွတ်း ၵႂႃႇၶိုၼ်ႈ ၸမ်ႈၼႃႈ ယၢႆး၊ ယ ဢပွတ်း ၵႂႃႇၶိုၼ်ႈ ၸမ်ႈတႂ်ႈ ယၢႆႉ၊ ယ ဢပွတ်း ၵႂႃႇၶိုၼ်ႈ ယၵ်းၶိုၼ်ႈ ယၢႆႊ။ ယၢႆ ယၢႆႇ ယၢႆႈ ယၢႆး ယၢႆႉ ယၢႆႊ။ 15 ၶႃႈၼေႃႈ။ ရ ဢပွတ်း ၵႂႃႇၶိုၼ်ႈ ရၢႆ၊ ရ ဢပွတ်း ၵႂႃႇၶိုၼ်ႈ ယၵ်း ရၢႆႇ၊ ရ ဢပွတ်း ၵႂႃႇၶိုၼ်ႈ ယၵ်းၸမ်ႈ ရၢႆႈ၊ ရ ဢပွတ်း ၵႂႃႇၶိုၼ်ႈ ၸမ်ႈၼႃႈ ရၢႆး၊ ရ ဢပွတ်း ၵႂႃႇၶိုၼ်ႈ ၸမ်ႈတႂ်ႈ ရၢႆႉ၊ ရ ဢပွတ်း ၵႂႃႇၶိုၼ်ႈ ယၵ်းၶိုၼ်ႈ ရၢႆႊ။ ရၢႆ ရၢႆႇ ရၢႆႈ ရၢႆး ရၢႆႉ ရၢႆႊ။ ရ ဢပွတ်း ၵႂႃႇၶိုၼ်ႈ ရၢႆ၊ ရ ဢပွတ်း ၵႂႃႇၶိုၼ်ႈ ယၵ်း ရၢႆႇ၊ ရ ဢပွတ်း ၵႂႃႇၶိုၼ်ႈ ယၵ်းၸမ်ႈ ရၢႆႈ၊ ရ ဢပွတ်း ၵႂႃႇၶိုၼ်ႈ ၸမ်ႈၼႃႈ ရၢႆး၊ ရ ဢပွတ်း ၵႂႃႇၶိုၼ်ႈ ၸမ်ႈတႂ်ႈ ရၢႆႉ၊ ရ ဢပွတ်း ၵႂႃႇၶိုၼ်ႈ ယၵ်းၶိုၼ်ႈ ရၢႆႊ။ ရၢႆ ရၢႆႇ ရၢႆႈ ရၢႆး ရၢႆႉ ရၢႆႊ။ 17 ၶႃႈၼေႃႈ။ ဝ ဢပွတ်း ၵႂႃႇၶိုၼ်ႈ ဝၢႆ၊ ဝ ဢပွတ်း ၵႂႃႇၶိုၼ်ႈ ယၵ်း ဝၢႆႇ၊ ဝ ဢပွတ်း ၵႂႃႇၶိုၼ်ႈ ယၵ်းၸမ်ႈ ဝၢႆႈ၊ ဝ ဢပွတ်း ၵႂႃႇၶိုၼ်ႈ ၸမ်ႈၼႃႈ ဝၢႆး၊ ဝ ဢပွတ်း ၵႂႃႇၶိုၼ်ႈ ၸမ်ႈတႂ်ႈ ဝၢႆႉ၊ ဝ ဢပွတ်း ၵႂႃႇၶိုၼ်ႈ ယၵ်းၶိုၼ်ႈ ဝၢႆႊ။ ဝၢႆ ဝၢႆႇ ဝၢႆႈ ဝၢႆး ဝၢႆႉ ဝၢႆႊ။ ႁ ဢပွတ်း ၵႂႃႇၶိုၼ်ႈ ႁၢႆ၊ ႁ ဢပွတ်း ၵႂႃႇၶိုၼ်ႈ ယၵ်း ႁၢႆႇ၊ ႁ ဢပွတ်း ၵႂႃႇၶိုၼ်ႈ ယၵ်းၸမ်ႈ ႁၢႆႈ၊ ႁ ဢပွတ်း ၵႂႃႇၶိုၼ်ႈ ၸမ်ႈၼႃႈ ႁၢႆး၊ ႁ ဢပွတ်း ၵႂႃႇၶိုၼ်ႈ ၸမ်ႈတႂ်ႈ ႁၢႆႉ၊ ႁ ဢပွတ်း ၵႂႃႇၶိုၼ်ႈ ယၵ်းၶိုၼ်ႈ ႁၢႆႊ။ ႁၢႆ ႁၢႆႇ ႁၢႆႈ ႁၢႆး ႁၢႆႉ ႁၢႆႊ။ 19 ၶႃႈၼေႃႈ။ ဢ ဢပွတ်း ၵႂႃႇၶိုၼ်ႈ ဢၢႆ၊ ဢ ဢပွတ်း ၵႂႃႇၶိုၼ်ႈ ယၵ်း ဢၢႆႇ၊ ဢ ဢပွတ်း ၵႂႃႇၶိုၼ်ႈ ယၵ်းၸမ်ႈ ဢၢႆႈ၊ ဢ ဢပွတ်း ၵႂႃႇၶိုၼ်ႈ ၸမ်ႈၼႃႈ ဢၢႆး၊ ဢ ဢပွတ်း ၵႂႃႇၶိုၼ်ႈ ၸမ်ႈတႂ်ႈ ဢၢႆႉ၊ ဢ ဢပွတ်း ၵႂႃႇၶိုၼ်ႈ ယၵ်းၶိုၼ်ႈ ဢၢႆႊ။ ဢၢႆ ဢၢႆႇ ဢၢႆႈ ဢၢႆး ဢၢႆႉ ဢၢႆႊ။ လူင်ဢဝ်ၶႃႈၼေႃႈ။ ၾၢႆ ၾၢႆႇ ၾၢႆႈ ၾၢႆး ၾၢႆႉ ၾၢႆႊ။ ၾၢႆ ၾၢႆႇ ၾၢႆႈ ၾၢႆး ၾၢႆႉ ၾၢႆႊ။ မၢႆ မၢႆႇ မၢႆႈ မၢႆး မၢႆႉ မၢႆႊ။ ယၢႆ ယၢႆႇ ယၢႆႈ ယၢႆး ယၢႆႉ ယၢႆႊ။ လၢႆ လၢႆႇ လၢႆႈ လၢႆး လၢႆႉ လၢႆႊ။ လၢႆ လၢႆႇ လၢႆႈ လၢႆး လၢႆႉ လၢႆႊ။ ဝၢႆ ဝၢႆႇ ဝၢႆႈ ဝၢႆး ဝၢႆႉ ဝၢႆႊ။ ႁၢႆ ႁၢႆႇ ႁၢႆႈ ႁၢႆး ႁၢႆႉ ႁၢႆႊ။ ဢႆ ဢႆ ဢၢႆႇ ဢႆ ဢႆ ဢၢႆႇ ဢႆ ဢႆ ဢၢႆႇ ဢၢႆ ဢၢႆႇ ဢၢႆႈ ဢၢႆး ဢၢႆႉ ဢၢႆႊ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယႃႇပေလိုမ်းတဵၵ်းသျႄးပၼ်ပီႈၼွင်ႉတႆးႁဝ်း ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။